မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 2 လိူၼ်ထူၼ်ႈ 8 ပီ 2026 ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇႁွမ် မီးၶၢဝ်ႇသွင်တွၼ်ႈ တေမႃးပိုၼ်ၽၢဝ်ႇၶႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇႁူဝ်ၼႆႉၶႃႈ။ ၶႅပ်းႁၢင်ႈဢၼ်ပီႈၼွင်ႉႁဝ်းၶႃႈလႆႈႁၼ်ယူႇမိူဝ်ႈလဵဝ်ၼႆႉၶႃႈၼႃႇ ပဵၼ်ႁၢင်ႈလွင်ႈလၵ်ႉလွမ် တၢင်ႇၵူၼ်းၶႄႇ မွၵ်ႈ 2000 ၵေႃႉ တၢင်းပွတ်းတွၼ်ႈလႅၼ်လိၼ်ၼႆၶႃႈဝႃႈၼႆ။ မိူဝ်ႈဝၼ်းထီႉ 1 လိူၼ်ထူၼ်ႈ 8 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ယူႇတီႈၶုၼ်ၵၼ်ႇၼဝီႇ သိုပ်ႇသႅင်ၶႃႈ ဢၼ်ပဵၼ်ၽူႈတႅၼ်းၵဝ်ႇ ယဝ်ႉၵေႃႈပဵၼ်ၽူႈတူင်ႉၼိုင်ၾၢႆႇသုၼ်ႇလႄႈသုၼ်ႇပဵၼ်ၵူၼ်း တူင်ႉၼိုင်ၾၢႆႇတူင်ႇဝူင်းၵူၼ်းၶႃႈၼေႃႈ ၶဝ်ၼႆႉၵေႃႈလႆႈဢွၵ်ႇမႃးၼႄၾၢင်ႁၢင်ႈ လွင်ႈမႆႈဢူၵ်းမႆႈၸႂ် ဝၢႆးလင်သေ ႁူပ်ႉထူပ်းႁၼ် ၶေႃႈမုၼ်းလႄႈႁၢင်ႈ တၢင်းပွတ်းတွၼ်ႈလႅၼ်လိၼ်ထႆး မိူင်းႁူမ်ႈတုမ်ၼႆၶႃႈဢေႃႈ။ လၢတ်ႈဝႃႈ မၼ်းၸၢင်ႈတေမီးလွင်ႈၶၢႆႉၵူၼ်းၶႄႇ ႁိမ်းၸမ် 200,000 ၵေႃႉ ဢွၵ်ႇတီႈပိုၼ်ႉတီႈထၢႆႉၶျၢင် ၼႂ်းဝဵင်းမျႃႉဝတီႇ ပေႃးယဝ်ႉၵေႃႈ ဢွၼ်ဢဝ်ၵူၼ်းၸိူဝ်းၼႆႉၼႆၶႃႈၼႃႇ ၶၢမ်ႈၶဝ်ႈမႃးတၢင်းၾၢႆႇမိူင်းထႆး ပဵၼ်သဵၼ်ႈတၢင်းၽၢၼ်ႇတၢင်းၸႄႈဝဵင်းမႄႈသွတ်ႇ ၸႄႈတွၼ်ႈတၢၵ်ႇ ယဝ်ႉၵေႃႈ ၶၢႆႉၵႂႃႇထႅင်ႈတီႈၸႄႈဝဵင်းၽူပ်ႉၽြႃႉ ပိူဝ်ႈတႃႇတေသူင်ႇပွၵ်ႈၶဝ်ႈတီႈၼႂ်းမိူင်းႁူမ်ႈတုမ်ၶိုၼ်း ထႅင်ႈၵမ်းၼိုင်ႈၼႆၼေႃႈ။ တီႈႁိမ်းႁွမ်းဝၢၼ်ႈဝႃႉလႄႉတႂ်ႈ တေႃႇၼႃႈၵၼ်တင်းပိုၼ်ႉတီႈဝၢၼ်ႈၶျွင်ႈၶႅပ်ႈ ၸိူင်ႉၼႆၶႃႈဢေႃႈ။ လၢတ်ႈထႅင်ႈဝႃႈ လႆႈႁပ်ႉၶေႃႈမုၼ်းၼေႃႈ ဢမ်ႇဝႃႈတေပဵၼ်ၶလိပ်ႉဝီႇတီႇဢူဝ်ႇဝႃႈ ၶႅပ်းႁၢင်ႈဝႃႈ သင်ဝႃႈၸိူဝ်းၼႆႉၶႃႈ ၵေႃႈပဵၼ်ၵႃးလူင်လၢႆလမ်းၶႃႈၼေႃႈ တေႃႉၵူၼ်းတင်းၼမ်တင်းလၢႆ။ ပေႃးယဝ်ႉၵေႃႈ ယင်းမီးၶေႃႈမုၼ်းပႃးမႃးထႅင်ႈဝႃႈ ၵူၼ်းမၢင်ၸိူဝ်းၼႆႉၼႆ လႆႈလၵ်ႉလွမ်ၶၢမ်ႈၶဝ်ႈမႃးတၢင်းၾင်ႇမိူင်းထႆးၼႆႉ ပဵၼ်မိူဝ်ႈပဵၼ်ပွၵ်ႈၼႆဢေႃႈ။ ၸိူင်ႉႁိုဝ်ၵေႃႈယဝ်ႉၶႃႈ ၵူၼ်းၼႆႉတႄႉတႄႉယဝ်ႉ မၼ်းမီးလၢႆၵေႃႉ ယဝ်ႉၵေႃႈ ၵႂႃႇၼိူဝ်သဵၼ်ႈတၢင်းတီႈလႂ်ၽွင်ႈ ၵႂႃႇၼႂ်းဝၼ်းလႂ် လိူၼ်လႂ် ပီလႂ် လႄႈ ၵူၼ်းတီႈဢၼ်ယူႇၾၢႆႇလင် လွင်ႈတူင်ႉၼိုင်ၸိူဝ်းၼႆႉ ၵူၼ်းဢၼ်ၵဵဝ်ႇၶွင်ႈၸိူဝ်းၼႆႉၼႆၼႆ ပဵၼ်ၽူႈလႂ်ၽႂ် လွင်ႈတၢင်းလၢႆးႁူဝ်ယွႆႈယႅမ်ႉမၼ်းပဵၼ်ၸိူင်ႉႁိုဝ်ၼႆတႄႉၵေႃႈ ၵႃႈတေလႆႈပႂ်ႉတူၺ်းလွင်ႈ ပႂ်ႉတူၺ်းၽူႈမီးပုၼ်ႈၽွၼ်းၶဝ် ၵူတ်ႇထတ်းလႄႈ ယိုၼ်ယၼ်ထႅင်ႈၵမ်းၼိုင်ႈၼႆဢေႃႈ။ လွင်ႈၼႆႉၵေႃႈ လႅပ်ႈတေမီးၶၢဝ်ႇၶိုပ်ႈၼႃႈၶႃႈၼႃႇ။ သိုပ်ႇလၢတ်ႈထႅင်ႈဝႃႈ ၶေႃႈမုၼ်းဢၼ်လုၵ်ႉမႃးၼႂ်းပိုၼ်ႉတီႈၼႆႉ လၢတ်ႈၼႄဝႃႈ လွင်ႈတၢင်းတီႈဢၼ်ၸိူဝ်းၶဝ်လႆႈ ပိူၼ်ႈႁွင်ႉဝႃႈ လတ်း လတ်း ဢမ်ႇၸႂ်ႈၶႃႈ ဢွမ်ႈၶႃႈၼေႃႈ ဢွမ်ႈၽၢၼ်ႇသဵၼ်ႈတၢင်းႁႅင်းလႄႈ ၸိူဝ်းၶဝ်ၼႆႉ ၶဝ်ႈမႃးတၢင်းၾၢႆႇမိူင်းထႆး ယဝ်ႉၵေႃႈ ၶီႇၵႃး လုၵ်ႉတီႈၼိုင်ႈၵႂႃႇတီႈၼိုင်ႈၼႆႉတႄႉၵေႃႈ ပဵၼ်ယွၼ်ႉၵွပ်ႈပိူဝ်ႈဝႃႈ မၼ်းလႅပ်ႈတေပဵၼ်ယွၼ်ႉၵွပ်ႈပိူဝ်ႈဝႃႈ ပေႃးဝႃႈပဵၼ်လွင်ႈၶၢႆႉၵႂႃႇၵႂႃႇမႃးမႃး ၼႂ်းပိုၼ်ႉတီႈၾၢႆႇမိူင်းႁူမ်ႈတုမ်ၼႆႉတႄႉၵေႃႈ မၼ်းလႅပ်ႈတေယၢပ်ႇၶႃႈၼေႃႈ။ မိူၼ်ၸိူင်ႉလုၵ်ႉတီႈမျႃႉဝတီႇ ၵႂႃႇတီႈဝႃႉလႄႉတႂ်ႈ ႁဵတ်းၸိူင်ႉၼႆ ယွၼ်ႉၵွပ်ႈပိူဝ်ႈဝႃႈ မၼ်းႁမ်ႉတေလႆႈ လတ်းၽၢၼ်ႇပိုၼ်ႉတီႈၵုမ်းၵမ်ၶွင် KNU ႁဵတ်းၼႆ ၵွပ်ႈပိူဝ်ႈၸိူင်ႉၼင်ႇၼၼ်သေလႄႈၼႆ ၶဝ်ၵေႃႈလႆႈၵႂႃႇၶၢႆႉမႃး တၢင်းၾၢႆႇသဵၼ်ႈတၢင်းမိူင်းထႆး ယဝ်ႉၵေႃႈ ၶိုၼ်း ၶဝ်ႈၵႂႃႇတီႈ ပိုၼ်ႉတီႈထႅင်ႈတီႈၼိုင်ႈ ဢၼ်ယူႇၾၢႆႇတၢင်းမိူင်းႁူမ်ႈတုမ် ႁဵတ်းၸိူင်ႉၼႆၶႃႈဢေႃႈၼေႃႈ။ သိုပ်ႇလၢတ်ႈထႅင်ႈဝႃႈ တုၵ်းယွၼ်းႁႂ်ႈလူင်ပွင်ၸိုင်ႈ ၵူတ်ႇထတ်းလွင်ႈၼႆႉ ၼင်ႇတႄႉတႄႉဝႃႈဝႃႈၼႆဢေႃႈ။ ယဝ်ႉၵေႃႈ မီးၸုမ်းတူင်ႉၼိုင် ၸုမ်းၼႅင်သၢၼ် တီႈဢၼ်ၸၢင်ႈမီးလွင်ႈၵဵဝ်ႇၶွင်ႈ ဢၼ်တီႈႁွင်ႉဝႃႈ ထႆးထဝ်ႈၼႆၶႃႈၼႃႇ။ မိူၼ်ၸိူင်ႉဝႃႈ ၵူၼ်းမၢင်ၵေႃႉ တီႈဢၼ်ၵဵဝ်ႇၶွင်ႈၼၼ်ႉၼေႃႈ ႁဵတ်းၼႃႈတီႈပုၼ်ႈၽွၼ်း ပဵၼ်ၵူၼ်းၵပ်းသိုပ်ႇၵပ်းသၢၼ် ပၼ်လွင်ႈငၢႆႈလူမ် ဢမ်ႇၼၼ်ၵေႃႈ ႁပ်ႉၽွၼ်းပၢင်ႈၽွၼ်းလီ ၵဵဝ်ႇလူၺ်ႈလွင်ႈတူင်ႉၼိုင်ၼႂ်းပွၵ်ႈၵမ်းၼႆႉၼေႃႈ။ မိူၼ်ၸိူင်ႉမၢင်ၵေႃႉ ပဵၼ်ၼၢႆးၼႃႈ ပဵၼ်ၵူၼ်းႁဵတ်းၵၢၼ်ပၢႆးမၢၵ်ႈမီး ႁေႃႈၵႃးတေႃႉသူင်ႇဝႃႈ ပၼ်တီႈလိုဝ်ႈတီႈသဝ်းဝႃႈ ယဝ်ႉၵေႃႈ ၶပ်းၶိုင်ပၼ်ၽိူၼ်လိၵ်ႈၽိူၼ်လၢႆးဝႃႈ ၸွႆႈထႅမ်ပၼ်ပႃးလွင်ႈဢူၼ်းငိုၼ်းဢူၼ်းတွင်းဝႃႈ ဢမ်ႇၼၼ်ၵေႃႈ တေမီးၸဝ်ႈၼႃႈတီႈမၢင်ၸိူဝ်း ၵဵဝ်ႇၶွင်ႈၸွမ်းႁိုဝ်ဝႃႈ သင်ဝႃႈၸိူဝ်းၼႆႉၼႆၶႃႈၼေႃႈ။ ဢၼ်ၼႆႉၼႆႉ ၶဝ်ၼႆႉၵေႃႈ တုၵ်းယွၼ်းၶႂ်ႈလူင်ပွင်ၸိုင်ႈၼႆႉ ထတ်းတူၺ်းလွင်ႈတၢင်းပိူင်ပဵၼ်မၼ်းၼႆၶႃႈ။ သိုပ်ႇလၢတ်ႈပႃးထႅင်ႈဝႃႈ ၶႃႈႁဝ်းၼႆႉ ပၼ်ၾၢင်ႉတိူၼ်မႃးယူႇတႃႇသေႇဝႃႈ သၵႅမ်ႇမႃႇ ၸႃးၽႅၼ်ႉ ဢၼ်ဝႃႈၼႆႉ တႄႉတႄႉယဝ်ႉ မၼ်းၸိုဝ်ႈလႆႈဝႃႈ ႁၢႆၵႂႃႇတီႈလႂ် မၼ်းၵူၺ်းၶၢႆႉတီႈႁိူၼ်းတိုၵ်းၼိုင်ႈ ၵႂႃႇထႅင်ႈတီႈၼိုင်ႈ လုၵ်ႉတီႈမိူင်းၼိုင်ႈ ၵႂႃႇတီႈမိူင်းၼိုင်ႈ လုၵ်ႉတီႈဝဵင်းၼိုင်ႈ ၵႂႃႇတီႈဝဵင်းၼိုင်ႈ လႄႈ လုၵ်ႉတီႈလႅၼ်လိၼ်တီႈၼိုင်ႈ ၵႂႃႇထႅင်ႈတီႈၼိုင်ႈ ႁဵတ်းၸိူင်ႉၼၼ်ၵူၺ်းၼႆဢေႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈၼႆ ၶႂ်ႈတုၵ်းယွၼ်းႁႂ်ႈ ၸွမ်ၽွင်းလူင် လႄႈ ႁွင်ႈၵၢၼ်ၾၢႆႇလွင်ႈမၼ်ႈၵိုမ်း ၾၢႆႇၵဵဝ်ႇၶွင်ႈ ႁိပ်ႈၼႅတ်ႈ ၵူတ်ႇထတ်းလွင်ႈတၢင်းပိူင်ပဵၼ် ၼႆႉသေၵမ်းၼႆၼေႃႈ။ ႁိပ်ႈၼႅတ်ႈၵူတ်ႇထတ်း ၶႅပ်းႁၢင်ႈဢၼ်ပေႃႇမႃး ၼႆႉၼေႃႈ ဝႃႈမၼ်းပဵၼ်ဢီႈသင် ၸိူင်ႉႁိုဝ် ပဵၼ်ၽူႈလႂ်ၽႂ် ဝႃႈသင်ဝႃႈၸိူဝ်းၼႆႉၼႆၶႃႈ။ ၶေႃႈမုၼ်းဢၼ်ၼႆႉၵေႃႈ ၶႃႈလႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ The Reporter တၢင်ႇဝႆႉၼႆၶႃႈ။ ဢၼ်ၼႆႉၵေႃႈပဵၼ်ၶေႃႈမုၼ်းပွတ်းဢွၼ်ႇတွၼ်ႈၼိုင်ႈၼႆၶႃႈၼေႃႈ။ သင်ၸိူဝ်ႉၼင်ႇပီႈၼွင်ႉႁဝ်းၶဝ် ၶႂ်ႈထွမ်ႇထႅင်ႈလွင်ႈတၢင်းလၢႆးႁူဝ်ယွႆႈယႅမ်ႉမၼ်းၼႆၸိုင် ၶဝ်ႈဢၢၼ်ႇလႆႈထႅင်ႈယူႇၼႆၶႃႈ။ ၼႆၵေႃႈႁဝ်းသိုပ်ႇပႂ်ႉတူၺ်းၵႂႃႇၶႃႈၼေႃႈ ဝႃႈမၼ်းတေမီးလွင်ႈၶိုပ်ႈၼႃႈ ၸိူင်ႉႁိုဝ်မႃးထႅင်ႈႁႄႉၼႆၶႃႈၼႃႈ။ ပီႈၼွင်ႉႁဝ်းၶဝ်ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၼႆၼေႃႈ။ ပီႈၼွင်ႉႁဝ်းၶႃႈလူး ၸွင်ႇႁၼ်ထိုင်မိူၼ်ၵၼ်ၶႃႈဝႃႈ ၸုမ်းၸႃးၽႅၼ်ႉၶဝ်ၼႆႉ မၼ်းပေႃးႁၢႆၵႂႃႇလႆႈတႄႉတႄႉ ပေႃးဝႃႈပိူၼ်ႈထတ်းတီႈၼိုင်ႈ ၶဝ်ၵေႃႈလုၵ်ႉတီႈၼိုင်ႈႁေ ၶၢႆႉၵႂႃႇတီႈၼိုင်ႈ ႁဵတ်းၼႆၼႆၼၼ်ႉၼႃႇၼေႃႈ။ ၵေႃႈပၼ်တၢင်းႁၼ်ထိုင်မႃးလႆႈၶႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉႁေလႄႈ ၵမ်းၼႆႉႁဝ်းမႃးထွမ်ႇတူၺ်းၶၢဝ်ႇထႅင်ႈႁူဝ်ၼိုင်ႈ။ ၶၢဝ်ႇႁူဝ်ၼႆႉၵေႃႈ ယုမ်ႇယမ်ဝႃႈတေၸၢင်ႈပဵၼ်ၶေႃႈၾၢင်ႉထိုင်ပၼ်ၵူၼ်းတင်းၼမ်ၶႃႈၼေႃႈ။ ဢဝ်လုၵ်ႈဢွၼ်ႇမႅင်ႇပိူၼ်ႈလဵင်ႉၸွႆႈတူၺ်းၼႆဝႃႈၼႆ လိုၼ်းသုတ်းၵေႃႈၺႃးလူလၢႆၶႃႈ။ မိူဝ်ႈဝၼ်းထီႉ 1 လိူၼ်ထူၼ်ႈ 8 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ၽူႈမီးပုၼ်ႈၽွၼ်းႁူင်းပလိၵ်ႈ ပႅင်းယၢဝ်း ၸႄႈတွၼ်ႈၶျႃႇၶျိူင်းသဝ်း လႆႈႁပ်ႉတိူင်ႇလၢတ်ႈဝႃႈ မီးလုၵ်ႈဢွၼ်ႇလႆႈလူႉသဵင်ႈသၢႆၸႂ်ၵႂႃႇ လူၺ်ႈပိူင်ၾၢင်ႁၢင်ႈတီႈမၼ်းဢမ်ႇပၵတိ မၼ်းမီးလွင်ႈလၢၵ်ႇလၢႆး တီႈႁူင်းယႃပႅင်းယၢဝ်းၼႆၶႃႈ။ ႁဵတ်းၼၼ်ႁေၵေႃႈ ၸင်ႇလႆႈလူင်းပိုၼ်ႉတီႈသေ ၵႂႃႇၵူတ်ႇထတ်းတူၺ်းၶႃႈ။ ၵေႃႈႁူပ်ႉထူပ်းႁၼ်ဢွၼ်ႇယိင်း A ဢႃႇယုလႆႈ 1 ၶူပ်ႇပၢႆ 11 လိူၼ် ၸွမ်းတူဝ်ၸွမ်းၶိင်းၼႆႉ မီးႁွႆးၵမ်ႇႁွႆးမၢၼ်ႈလူင်ဝႆႉၶႃႈ။ ပေႃးယဝ်ႉၵေႃႈ တီႈၶိူင်ႈဢၢင်ႇၵႃႇၼၼ်ႉၵေႃႈ မီးႁွႆး တီႈမၼ်းသိၵ်ႇမၼ်းၶၢတ်ႇ ႁဵတ်းၸိူင်ႉၼႆဢေႃႈ။ လႆႈတွင်ႈလႆႈထၢမ် ၼၢႆး B ဢႃႇယု 26 ပီ ၵေႃႉပဵၼ်ပေႃႈ လၢတ်ႈၼႄဝႃႈ ပေႃႈတႄႉၵေႃႈ တိူဝ်ႉၸႂ်ၼႃႇၼေႃႈ ႁွင်ႉႁွင်ႉႁႆႈႁႆႈၸိူင်ႉၼႆ လၢတ်ႈဝႃႈ မၼ်းၸၢႆးလႄႈတင်းၵေႃႉပဵၼ်မေးၼႆႉ လႆႈၽႄတၢင်းၵၼ် ႁေၵေႃႈ လႆႈလဵင်ႉလုၵ်ႈၵေႃႉလဵဝ် ႁေလႄႈ ၸင်ႇလႆႈၸၢင်ႈၼၢႆးသၢႆယၼ်း ဢႃႇယု 31 ပီ ယူႇတီႈဢိူင်ႇဝၢၼ်ႈ ဢိူင်ႇဝၢင်းယဵၼ်း ၸႄႈဝဵင်းပႅင်းယၢဝ်း ၸႄႈတွၼ်ႈၶျႃႇၶျိူင်းသဝ်း ပဵၼ်ၽူဝ်မႂ်ႇၶွင်မႄႈမေးၼေႃႈ။ မႄႈယၢႆးၼႆႉၵေႃႈ တေလႆႈပဵၼ်မႄႈမေးၼႃႇ ႁႂ်ႈၸွႆႈလဵင်ႉလူလုမ်းလႃး တူၺ်းထိုင်လုၵ်ႈဢွၼ်ႇယိင်း လုၵ်ႈဢွၼ်ႇမၼ်းၸၢႆးၼေႃႈ။ ပၼ်လဵင်ႉမႃးၼႆႉ တႄႇၸဵမ်မိူဝ်ႈဝၼ်းထီႉ 4 လိူၼ်ထူၼ်ႈ 7 ပီ 2026 ၼႆႉ တေႃႇပေႃးထိုင်ဝၼ်းထီႉ 31 ၵေႃႈတေလႆႈၶၢဝ်းတၢင်းမွၵ်ႈ 1 လိူၼ်ၸိူင်ႉၼႆၼေႃႈ။ မိူဝ်ႈၽွင်းၼၼ်ႉၼႆႉ မၼ်းၸၢႆးၼႆႉၵေႃႈ လႆႈႁပ်ႉၾူၼ်းတီႈမႄႈမေးၼၼ်ႉၼႃႇၼေႃႈ ဝႃႈ လုၵ်ႈယိင်းသၢဝ်ၼႆႉ လႆႈပလၢတ်ႈတူၵ်းၶူဝ်လႆ လႆႈႁပ်ႉလွင်ႈတၢင်းၸဵပ်းဝႃႈ။ ၵမ်းၼႆႉ မၼ်းၸၢႆးၼႆႉၵေႃႈ ႁိပ်ႈၵႂႃႇႁပ်ႉ ႁေၵေႃႈ ဢဝ်တူဝ်သူင်ႇၵႂႃႇတီႈႁူင်းယႃၶႃႈ။ ပေႃးဝႃႈထိုင်မႃးၶၢဝ်းၵၢင်ၶိုၼ်းၼႆႉ မေႃယႃၶဝ်ၵေႃႈလၢတ်ႈဝႃႈ လုၵ်ႈဢွၼ်ႇယိင်းၼၼ်ႉ လႆႈလူႉသဵင်ႈသၢႆၸႂ်ၵႂႃႇယဝ်ႉၼႆဝႃႈၼေႃႈ။ ဢေႃႈ ၵူၺ်းၵႃႈဝႃႈ ဢၼ်ၶၢပ်ႈတူဝ်ပိူင်ၾၢင်ႁၢင်ႈတႄႉၵေႃႈ မၼ်းမိူၼ်လုၵ်ႈဢွၼ်ႇတူၵ်းၶူဝ်လႆၼေႃႈ။ မီးႁွႆးၵမ်ႇႁွႆးမၢၼ်ႈ ၸွမ်းတူဝ်ၸွမ်းၶိင်း တီႈၶိူင်ႈဢၢင်ႇၵႃႇၵေႃႈ မီးႁွႆး ႁဵတ်းၸိူင်ႉၼႆလႄႈ ၸင်ႇလႆႈပွင်ႇလႅင်း ၸင်ႇလႆႈၶဝ်ႈတိူင်ႇလၢတ်ႈတီႈၽူႈမီးပုၼ်ႈၽွၼ်းၶဝ် ၵူတ်ႇထတ်းႁဵတ်းၼႆၼေႃႈ။ ၵမ်းၼႆႉ ၽူႈမီးပုၼ်ႈၽွၼ်းၶဝ်ၵေႃႈ လႆႈဢဝ်တူဝ်ၼွင်ႉဢွၼ်ႇၼႆႉ ၵႂႃႇၵူတ်ႇထတ်းလွင်ႈတၢင်းလၢႆးႁူဝ်ယွႆႈယႅမ်ႉမၼ်းထႅင်ႈ ၵူတ်ႇထတ်းပႃးၶိူင်ႈဢၢင်ႇၵႃႇဝႃႈသင်ဝႃႈ ၸိူဝ်းၼႆႉ ႁဵတ်းၼႆၼၼ်ႉၼႃႇၼေႃႈ။ ၶၢဝ်းယၢမ်းသိုပ်ႇမႃးၼႆႉ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လႆႈၸွမ်းႁႃတူဝ် ၵေႃႉပဵၼ်ၵူၼ်းဢၼ်လဵင်ႉလုၵ်ႈဢွၼ်ႇၼႆႉ မႃးတွင်ႈမႃးထၢမ်ၼေႃႈ။ မၼ်းၸၢႆးၼႆႉၵေႃႈ ယွမ်းႁပ်ႉဝႃႈ ပဵၼ်ၵူၼ်းႁဵတ်းတီႈၼွင်ႉဢွၼ်ႇတႄႉ ၶိုင်လူလၢႆ ၸိူင်ႉၼႆၼၼ်ႉၼႃႇၼေႃႈ။ ဢေႃႈ ၵူၺ်းၵႃႈဝႃႈ ဢမ်ႇဢွင်ႇမၢၼ်ၼႆၶႃႈ။ ၼွင်ႉဢွၼ်ႇၵေႃႈ တိုၵ်ႉၵေႃႉလဵၵ်ႉၼႃႇၶႃႈလႄႈၼေႃႈ။ ႁေၵေႃႈ ႁဵတ်းတီႈၼွင်ႉထိုင်တီႈ ၸဵပ်း လႆႈႁပ်ႉလွင်ႈတၢင်းၸဵပ်း ႁႂ်ႈၼွင်ႉႁမ်ႉႁွင်ႉသဵင်လင်။ ၵမ်းၼႆႉၵေႃႈ လူင်းမႆႉလူင်းမိုဝ်းမၼ်း မိူၼ်ၸိူင်ႉဝႃႈ ႁဵတ်းတီႈၼွင်ႉႁႅင်းၼႃႇၼၼ်ႉၼႃႇၼေႃႈ။ ႁေလႄႈ ထိုင်တီႈၼွင်ႉၼႆႉ ၸဵပ်းႁႅင်းၼႃႇ ႁေၵေႃႈ ၼွၼ်းၵႂႃႇတီႈၼိူဝ်ၵူႇၼွၼ်း ႁဵတ်းၼႆၶႃႈ။ ၵမ်းၼၼ်ႉၼႆႉၵေႃႈ ၽူႈၸၢႆးၵေႃႉၼႆႉၵေႃႈ လၢတ်ႈတီႈမေးၶႃႈၼေႃႈဝႃႈ ႁႂ်ႈသိုပ်ႇၾူၼ်းလၢတ်ႈပေႃႈလုၵ်ႈဢွၼ်ႇ မႃးႁပ်ႉၵႂႃႇႁူင်းယႃလႄႈ ၼႆဝႃႈ။ ၵမ်းၼႆႉ ၽိူဝ်ႇဝႃႈဢဝ်ၵႂႃႇႁူင်းယႃၵေႃႈ ၸိူင်ႉမိူဝ်ႈၵႆႈတီႈႁဝ်းထွမ်ႇၵႂႃႇၶႃႈၼေႃႈ လိုၼ်းသုတ်းၼွင်ႉဢွၼ်ႇၵေႃႈ လႆႈလူႉသဵင်ႈသၢႆၸႂ်ၵႂႃႇ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၵေႃႈ လႆႈဢဝ်တူဝ်ၽူႈၸၢႆးၵေႃႉၼႆႉၼႆႉ သူင်ႇၵႂႃႇတီႈႁူင်းပလိၵ်ႈၶႃႈ။ ယဝ်ႉၵေႃႈ ပိူၼ်ႈတေၵူတ်ႇထတ်းလွင်ႈတၢင်းလၢႆးႁူဝ်ယွႆႈယႅမ်ႉမၼ်းၵႂႃႇထႅင်ႈၼႆၶႃႈဢေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ တေႇလီႇၼိဝ်း တၢင်ႇဝႆႉၶႃႈ။ ပီႈၼွင်ႉႁဝ်းၶဝ် ထွမ်ႇၶၢဝ်ႇႁူဝ်ၼႆႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈၼေႃႈ။ ၽူႈလႂ်ၽႂ်တီႈမီးလုၵ်ႈမီးလၢင်းၶႃႈၼေႃႈ ပေႃးဝႃႈတေၵႂႃႇပၼ်ၽူႈလႂ်ၽႂ်လဵင်ႉၼႆၵေႃႈ ႁႂ်ႈသတိၵၼ် ႁင်းၽႂ်ႁင်းမၼ်းၼႆၶႃႈၼႃႇ။ ယိၼ်းၸူမ်းၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈဢေႃႈ။ မႂ်ႇသုင်ၶႃႈ။